လႆႈသိူဝ်းၼမ်ႉၸႂ်ၼၼ်ႉ ၵူႈၸုမ်းၸုမ်းၶိုၼ်ႈၵႂႃႇၼေႃႈ။ ၸုမ်းတႆးဝၢၼ်ႈၼၼ်ႉ လႆႈၶိုၼ်ႈလႆႈၼႂ်းပီၼႆႉ ပဵၼ်ၸုမ်းတႆးၸၢမ်ႇသႅင်ၵုင်းၵျေႃႇၶႃႈၼေႃႈ၊ ၸၢမ်ႇသႅင်ၵုင်းၵျေႃႇၶႃႈ။ ၵုင်းသၼုၵ်ႉၵႃႈႁႃႉ မၼ်းၵျေႃႇၼႃႇ ပွႆးပီမႂ်ႇတႆးႁဝ်းၶႃႈၼႆႉ ၵေႃႈၼၼ်လႄႈၼႃႇ ၵေႃႈယွၼ်းသဵင်ပူပ်ႉမိုဝ်းယႂ်ႇယႂ်ႇၼမ်ၼမ်ၵၼ်ၼေႃႈ။ သဵင်ႈၶႃႈ။ ၸွင်ႇမႅၼ်ႈၼႆႉ ၽဵင်းၼႆႉၼေႃႈ။ မႅၼ်ႈၼႃႇ။ လိူဝ်သေၼႆႉသမ်ႉ တေမီးလၢႆးၵၢၼ်သၽႃႇဝ လွင်ႈႁၵ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တၢင်းလုၵ်ႈႁဵၼ်းႁဝ်းၶႃႈ တၵ်းတႅင်ႇၶဝ်ၼႆႉ ပၼ်ဢဵၼ်ပၼ်ႁႅင်းၶႃႈ ပၵ်းပၼ်ဢဵၼ်ပၼ်ႁႅင်းၶႃႈ။ ၵူၼ်းႁဝ်းၶႃႈၼႆႉ ၵိူတ်ႇမႃးၼႆႉ လႆႈမီးတၢင်းႁၵ်ႉၶႃႈ။ ၸူမ်းၶႃႈ ယွတ်ႈသိုပ်ႇ ပူၵ်းမိူင်းဢိတ်းၼိုင်ႈၶႃႈၼေႃႈ။ ပီႈၼွင်ႉၵေးသီးၶဝ်ဢႃႈ ယူႇတီႈလႂ်ၵေႃႈ ပႂ်ႉတူပ်းမိုဝ်းၵၼ်ဢိတ်းၼိုင်ႈၶႃႈ။ ပေႃႈမႄႈပီႈၼွင်ႉႁဝ်းၶႃႈ တီႈၵႃႈယဝ်ႉၼႆႉ။ ဝၢၼ်ႈသၢမ်ပုင်းၼႆႉၶႃႈၼေႃႈ။ ဢဝ်မႃးၵႆႉၶႃႈ လိုမ်းလၢတ်ႈၼေႃႈ။ ၵႃႈမိူဝ်ႈၼႆႉ ႁပ်ႉရၢင်းဝၼ်း လုၵ်ႈယုၵ်ႉၼႆၶႃႈၼေႃႈ ပေႃႈမႄႈပီႈၼွင်ႉႁဝ်းၶႃႈၼႃႈ။